တိူမ်းၼမ်ႉမၼ်း တိူမ်းၼမ်ႉမၼ်း ဢႃးလူဝ်းဢိူၺ်း သႂ်ႇတဵမ်တဵမ်ၶႃႈ။ ပၢၼ်ၼႆႉလႄႈ ပုင်းႁႃးယႂ်ႇၼႃႇလူးမေႃႈ ဢၢႆႈၸွႆႉၶဝ်ဝႃႈၼႆ။ လႄႈ ပီႈလမ်ၼႆႉ ဢမ်ႇႁူႉတူဝ်ႁေ ဝႃႈၸွႆႉၶႃၶိုင်လၵ်ႉဢဝ်ၼမ်ႉမၼ်းမၼ်းၼႆ။ ဢႃးလူဝ်းဢိူၺ်း ဢူမ်ႈတူၺ်းၸွတ်ႇတူၺ်းၸေး ဢွင်ႈပဵၼ်ၼႆၼေႃႈ။ ဢၢႆႈၸွႆႉၶဝ်တႄႉ ဢမ်ႇသူၼ်ၸႂ်ႁေ ႁႃးလႆႈလူဝ်ႇလႆႈငိုၼ်းၵူၺ်း မိူဝ်ႈၼမ်ႉမၼ်းၼႆႉ ၶၢႆၼႆ ၼမ်ႉမၼ်းၼႆႉ ၵႃႈၼႃႇလူး မိူဝ်ႈလဵဝ်ၼႆႉ ဢႃးလူဝ်းဢိူၺ်း ၸူဝ်ႈပၢင်တိုၵ်းၼမ်ၼႆႉ ၼမ်ႉမၼ်းၵႃႈၼႃႇၼႆႉ ဝႃႈၼႆ။ ၼႄႈ ဢၢႆႈၸွႆႉၶဝ် လၵ်းၼႃႇႁေ ၵဵပ်းသၢႆဝႆႉယဝ်ႉ ပေႃးပိူၼ်ႈတိူမ်းယဝ်ႉၵေႃႈ ဢၢႆႈလၢႆးသႂ်ၵေႃႈ မႃးငိုၼ်းၼႆႉ မႃးငိုၼ်းၼႆႉ ပႂ်ႉၵမ်း ပႂ်ႉၵမ်း။ ဢၢႆႈၸွႆႉၵေႃႈ ဝႃႈၼႆ လၢၵ်ႈငိုၼ်းဢွၵ်ႇမႃး မႅၼ်ႈၵေႃႈမႃး 5000 ဢႃႈ ဢၢႆႈ မႅၼ်ႈဢဝ် မႅၼ်ႈဢဝ် ၵႃႈၼႆႉ ၵႄႈဢဝ် ၼူဝ်းတူဝ်းလူး ၼူဝ်းတူဝ်းလူး ဘႅၼ်ႇ ဢဝ် တူဝ်မႃး ဘႅၼ်ႇ ပဵၼ် ဢဝ် ပဵၼ်ႁိုဝ် ဢမ်ႇၸႂ်ႈလၢႆး ဢူဝ်ႈ မီးၼႂ်းလႄႈ မၼ်းၼႆႉၵေႃႈ ပဵၼ်ၼႆၵႅင်ဝႃႈၼႆႁေ ႁူၺ်း ဢၢႆႈလမ် မႃးတူၺ်းလူးၼႆႉ ၼမ်ႉမၼ်းဢမ်ႇမီးလႃႈ ပဵၼ်ယၢင်ႇၼႆ သၢႆမၼ်းတၼ်ယူႇၼႆႉ မိူဝ်ႈၵၼ်ၼႆႉၼႆႉ ဢၢႆႈၸွႆႉၵေႃႈၼႆ ၼႆႉလူး မီးလူးၼႆႉ ပႂ်ႉၵမ်း ပႂ်ႉၵမ်း ဢဝ်မႆႉတႅၵ်ႈတူၺ်းလူး ဢၢႆႈလမ်ၵေႃႈၼႆ လႆႈတႅၵ်ႈတူၺ်း ဢဝ် မီးတႄႉတႄႉမႃးၼႆလူး ဢမ်ႇၸႂ်ႈလႅၼ်မႃးလူး ဢၢႆႈၸွႆႉၵေႃႈၼႆ ပႂ်ႉၵမ်း ပႂ်ႉၵမ်း ဢၢႆႈလမ်ၵေႃႈၼႆ ဢႃးလူဝ်း ဢူၺ်း ဢဝ်ထၢင်ႇသၢႆတၼ်ၼႆ မိူဝ်ႈၵၼ်ၼႆႉမႃး မုၼ်ၶမ်းၼႆႉယူႇမႃး ဢၢႆႈလမ်ၵေႃႈၼႆ သႂ်ႇဝၼ်းၶိုတ်းႁႅင်း ဢႃးလူဝ်း ၵႃႈမူတ်းၸၢႆႇဝၼ်းယဝ်ႉၼႆမေႃႈ မဵဝ်းငူမ်ႇၸႂ်ၼႆႉ မဵဝ်းငူမ်ႇၸႂ်ၼႆႉ ဢၢႆႈၸွႆႉၵေႃႈဝႃႈၼႆ မၼ်းတၼ်းပဵၼ်ၼႆႉ လူတ်ႉႁဝ်းၼႆႉ တိုၵ်ႉလူတ်ႉမႂ်ႇၼႆႉမေႃႈ ယူႇယူႇ ပဵၼ်ၼႆၼႆႉ ႁႃးဝႃႈလႄႈ မၼ်းၸဵတ်းလၢႆးၼႆႉ ၸိူင်ႉၼႆၼႆႉ ဢၢႆႈၸွႆႉၵေႃႈဝႃႈၼႆ ပီႈလမ်ၵေႃႈ တိူမ်းယဝ်ႉဝႃႈ ယၢမ်ႈတၼ်းပဵၼ်ဢဝ်ၵႂႃႇ ၵမ်းၼႆႉတႄႉၼေႃႈ ၼႃႇ မႃးတူၺ်းတူၺ်းလူး တူၺ်းတူၺ်း ၸွႆႉ တူၺ်းတူၺ်း ပဵၼ်ႁိုဝ် ၵမ်းၼႆႉတႄႉ ယဵမ်ႈ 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 မၼ်းဝႃႈ ၵေႃႈၼူဝ်းတူၺ်းၵွၼ်ႇၵႃႈ ၵမ်းၼႆႉတႄႉ ပႃး ၼေႃႈ ၼႆႉ ဢႃးလူဝ်း ၵမ်းလဵဝ်ၵူၺ်း ၵမ်းမေႃႈလူတ်ႉမႂ်ႇၼႆႉ ယၢမ်ႈတၼ်းပဵၼ်ၼႆၵႃႈ ဢူဝ်ႇၶေႇ ဢူဝ်ႇၶေႇ ႁႃးမိူဝ်းၵွၼ်ႇၼႃႇ ပေႃးၼႆၵေႃႈ ဢူဝ်ႇၶေႇ ၼင်ႇပွၵ်ႈႁႂ်ႈမႃးၺႃးဢၼ်မႂ်ႇၼေႃႈ ဢၢႆႈလမ်ၼေႃႈ ဢၢႆႈၸွႆႉၶဝ်ၵေႃႈ ဢွၵ်ႇမိူဝ်းၵႂႃႇ ဢႃးလူဝ်း တႆးၵေႃႉၵေႃႈ မေႃၶိုင်ၼႃႇ ႁႄႉ ယိပ်းပုင်းၼမ်ႉမၼ်း ဢွၵ်ႇမိူဝ်းၵႂႃႇယဝ်ႉ ဢႃးလူဝ်း ႁႃးႁီႈၶိုင်ၼႆႉမႃး ၶၢႆၵၼ်လႄႈၼႆႉ မိူဝ်ႈဝႃး ဢၢႆႈၸွႆႉၶဝ်ၵေႃႈ ဢုပ်ႇၵၼ်ဢွၵ်ႇမႃးၸွမ်းတၢင်း ဢၢႆႈ မႃး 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 ၵႂႃႇၶၢႆ ၵႂႃႇၶၢႆ ဢႃးလူဝ်း လႆႈၼႆႉ မိုၼ်ႇၼႆႉ မိူဝ်းသိုဝ်ႉမႃး 5000 ဢၢႆႈ လႆႈၵႂႃႇ မိုၼ်ႇတႄႉ ဝႃႈၼႆ ၵႂႃႇ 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 ၵႂႃႇၶၢႆဢၢႆႈ ၼႆႉ ႁိူၼ်းၶိင်းၵလႃးၼႆႉ မၼ်းသိုဝ်ႉတႃႇသေႇၼႆႉ ၼႆႉ သိုဝ်ႉၼမ်ႉမၼ်းတႃႇသေႇၼႆႉ ၶိင်းၼႆႉၼႆႉ ဢၢႆႈၸွႆႉၶဝ်ၵေႃႈ ဢၢၼ်းမိူဝ်းၶၢႆၼမ်ႉမၼ်းၵႃး ဢၢၼ်းမိူဝ်းၶၢႆၼမ်ႉမၼ်းလူတ်ႉၶိူင်ႈၶဝ်ႁေ ႁိူၺ်း ၼႆႉလႄႈ ႁႃးၶႂ်ႈၶၢႆၼႆႉ မိုၼ်ႇၼႆႉ လႆႈယူႇၼႆႉ မႃး မႃးငိုၼ်းၼႆႉ ဢၢႆႈၸွႆႉၶဝ်ၵေႃႈဝႃႈၼႆ မီးလႄႈ လွင်ႈၸႂ် ၼမ်ႉမၼ်းလူတ်ႉၶိူင်ႈတႄႉႁႃႉ ၼူမ်မႆႈလူး ဢူဝ်ႈ ႁၢင်ႈလႅပ်ႈၸႂ်လႃႈ ၵူတ်ႉ ၵူတ်ႉဢဝ်ၼႆႉ ၸိူင်ႉၼႆၼႆႉ ၵူတ်ႉဢဝ်ၼႆႉ ငိုၼ်းၼႆႉ မိုၼ်ႇၼႆႉ ငိုၼ်းၼႆႉ ပႂ်ႉၵမ်း ပႂ်ႉၵမ်း မီးၵႃႈ မီးၼႂ်းႁိူၼ်း မေႃႈဝႆႉ ဢဝ်မႃးၸပ်းတူဝ် ၸူၼ်လိူင်ႇၼႃႇ လူင်လဵဝ်ၼႆႉ ၽူႈလၵ်ႉၵေႃႈလိူင်ႇၼႃႇၼႆႉ ငိုၼ်းၼႆႉ ပိူၼ်ႈဝႆႉၸပ်းတူဝ်လူး ႁေးၼႆႉၵေႃႈ ပီႈသၢင်ၵေႃႈ ဢႃးလူဝ်း မေႃၶိုင်ၼႃႇ ႁေး ၶဝ်ႈမိူဝ်းၼႂ်းႁိူၼ်းၼႆႉ ၼူမ်တူၺ်းထႅင်ႈၵမ်း ထၢတ်ႈသီႇတႄႉၼႆႉ ဢၢႆႈၸွႆႉၶႃႈၼႆႉ ႁိုဝ်သုမ်းၺၢၼ်ႇၵေႃႈၵႂႃႇ ထၢင်ႇဝႃႈၸႂ်ႈႁိူၼ်းၵဝ်ၶႃႈၼႆႉ ပႆႇမႄးဝႃႈၼႆ လၵ်ႉတူၺ်း ၸွႆႉၶႃႈ ၸွႆႉၶႃႈ လႆႈပႆႇႁူႉတူဝ်ႁေး ဢႃးလူဝ်း ၼမ်ႉမၼ်းမႃးတမ်းဝႆႉၼၼ်ႉလႄႈ ၸွၵ်းၶိုၼ်ႈႁူဝ်မႃး ဢၢႆႈၸွႆႉၶႃႈ ၵုမ်ႇဝၢႆႇၵၢင်ပုၼ်ႉဝႆႉလူးၼေႃႈ ဝၢႆႇၵၢင်ၽၵ်းတူဝႆႉလူး ဢၢႆႈလၢႆးသႂ်ၼႆႉ လႅၼ်ႈၵႂႃႇပႅတ်ႈႁေ ဢဝ်ၼမ်ႉမၼ်းၶႆႈဢဝ်ၵေႃႈ သွင်ႇပႅတ်ႈယဝ်ႉႁေ ဢၼ်ၼႆႉ ၼၢၼ်းမႃးယၢင်ႇၼႆႉမႃး ႁူၺ်း ဢၢႆႈၸွႆႉၶႃႈ လႆႈၺႃးၵိၼ်ၶၼ်ၶႃႈဝႃႈ ၵမ်းၼႆႉတႄႉ ႁဵတ်းသင်မႃးၶၢႆၼမ်ႉမၼ်းဢေႈ ၼၢၼ်းမႃးၼႃႇႁေ ဢၢႆႈၸွႆႉၶႃႈၵေႃႈဝႃႈၼႆ ၸႂ်လၢႆးၼႆႉ ႁႃးလူဝ်ႇၵႂႃႇၼႆႉ ဢၢႆႈၸွႆႉ ၶိုဝ်းမႃးႁဵတ်းသင်ၼႆႉ ဢၢႆႈၼႆႉဢႃႈ မၼ်းလႅၼ်ႈဢဝ်ပုၼ်ႉဢဝ် ဢၢႆႈၵူၼ်းၶၢႆၼမ်ႉမၼ်းၼႆႉ မၼ်းလႅၼ်ႈဢဝ်ပုၼ်ႉဢဝ် ဢမ်ႇၸႂ်ႈဢိူဝ်ႈ ၼႆႉ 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 မႃးတူၺ်းလႄႈ ၼႆႉ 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 မၼ်းႁၼ်ၼႆႉ ဢဝ်ၽူင်းမႃးၼႄ ဢၢႆႈၸွႆႉၶႃႈဢေႈ ႁူဝ်း ဢမ်ႇၸႂ်ႈလၢႆးၼႆႉ ဢၢႆႈၼႆႉ ၼႂ်းၼမ်ႉမၼ်းႁႃးၵႂႃႇပႅတ်ႈဢဝ်ၼႆႉ ဢၢႆႈၸွႆႉၵေႃႈၼႆ ဢေႃႈ ဢမ်ႇပဵၼ်သင် ဢမ်ႇပဵၼ်သင် ဢမ်ႇပဵၼ်သင်ၼႆလူး ၼမ်ႉမၼ်းမၼ်းမီးၵႃႈၼႆႈလူး ဢၢႆႈႁႃးၵေႃႈၶိုၼ်းဢဝ်ၼမ်ႉမၼ်းမၼ်းၶိုၼ်းဢႃႈ ႁူဝ်း ႁၢင်ႈမီးၼႆလႃႈ ဢဝ်ပုင်းမႃးတမ်းဝႆႉလၢႆလၢႆၵူၺ်းၼႆ မၼ်းမီးၼႂ်း ၵွႆၽၼ်းမၼ်းဢဝ်ယူႇၼႆႉ ႁူဝ်း ဢေႃႈ ဢၼ်ၼႆႉၵေႃႈမီးၼႃႇဝႃႈ။ ၵွႆၽၢၼ်မၼ်းယဝ်ႉ ႁႃႉ ႁႃႉ လၵ်ႉႁင်းပိူၼ်ႈ ပိူၼ်ႈၶိုၼ်းမႃးလၵ်ႉႁင်းႁႃႉၶိုၼ်းယဝ်ႉၼႆမႂ်း။ ဢၢႆႈၸွႆႉၶဝ် ၺႃးၵိၼ်ၶၼ်ၶႃႈ ၺႃးပီႈသၢင်ၼႆႉ လၵ်ႉၼမ်ႉမၼ်းၶႃၶိုၼ်း။